ၶႃႈ မိူဝ်ႈၼႆႉၵေႃႈ မႃးၽူပ်ႉၺႃးၵၼ် ၼႂ်းဝၼ်းထီႉ 5 လိူၼ်ထူၼ်ႈ 4 ၶႃႈ ပီႈၼွင်ႉၶႃႈ 2025။ ထၢတ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ မီးၶၢဝ်ႇငၢဝ်းယူႇ သွင်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆး လႄႈတင်း ပီႈၼွင်ႉဝႃႉပၢင်သၢင်း ဢၼ်ယူႇႁူမ်ႈႁွမ်းၸွမ်းၵၼ် တီႈဝဵင်းမိူင်းၵိုင်ၼၼ်ႉ ႁႂ်ႈပေႃႈမႄႈၵူၼ်းမိူင်း ၶၢႆႉဝၢၼ်ႈ ၶဝ်ႈဝဵင်းယဝ်ႉၵေႃႈ တႃႇတေၵဵပ်းသိုၵ်းမႂ်ႇၶႃႈ ပီႈၼွင်ႉၶႃႈ။ ႁူဝ်ၶေႃႈၶၢဝ်ႇထီႉသွင် ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ သိုၵ်းၶႄႇၵူဝ်းၵၢင်ႉ တေလႆႈထွႆထွၼ်သိုၵ်း ဢွၵ်ႇပူၼ်ႉဝဵင်းလႃႈသဵဝ်ႈ ယွၼ်ႉၽၢႆႇတၢင်းမိူင်းၶႄႇ မိပ်ႇငႅၼ်းၵေႃႈတၢင်းၼိုင်ႈ၊ သိုၵ်းမၢၼ်ႈၶဝ်ၵေႃႈ မိပ်ႇငႅၼ်းထႅင်ႈတၢင်းၼိုင်ႈ။ ပၼ်ၶၢဝ်းယၢမ်း တေဢမ်ႇလႆႈပူၼ်ႉဝၼ်းထီႉ 22 ၶႃႈ ပီႈၼွင်ႉၶႃႈ။ လင်ပီမႂ်ႇလိူၼ် 5 သူင်ၵၢၼ်း သိုၵ်းၶႄႇၵူဝ်းၵၢင်ႉ တေထွႆထွၼ်သိုၵ်း ဢွၵ်ႇပူၼ်ႉဝဵင်းလႃႈသဵဝ်ႈ။ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ ပီႈၼွင်ႉၶႃႈ။ မိူဝ်ႈဝႃးၼႆႉ မီးၶၢဝ်ႇဢွၵ်ႇမႃးဝႃႈ ၶိင်းသႅင်ဝႃႉ မိူင်းၵိုင် ၸဝ်ႈမိူင်း ၽူႈၼမ်းၼၼ်ႉ ႁူဝ်ၼႃႈၶွင်ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး လႄႈ ပီႈၼွင်ႉဝႃႉပၢင်သၢင်း ဢၼ်ယူႇၸွမ်းၵၼ် ၵၢတ်ႇၽုၺ်းမိူင်းၵိုင်ႁႃႉ ဢိူင်ႇပၢင်ၵေႇတု ထႅင်ႈလၢႆဝၢၼ်ႈ ဢၼ်ယူႇဝႆႉတီႈဝဵင်းမိူင်းၵိုင်ၼၼ်ႉ ႁႂ်ႈပေႃႈမႄႈၵူၼ်းမိူင်း ဢၼ်ယူႇဝႆႉ ဝၢၼ်ႈၵႆၵၼ် ႁႂ်ႈမႃးယူႇၸမ်ၵၼ် ႁႂ်ႈမႃးယူႇၸွမ်းၵၼ် လၢႆလၢႆဝၢၼ်ႈ ႁႂ်ႈမႃးယူႇတီႈလဵဝ်ၵၼ်ၶႃႈ ပီႈၼွင်ႉၶႃႈ။ လွင်ႈသင်လႄႈ တွၼ်ႈတႃႇတေၵဵပ်းသိုၵ်းမႂ်ႇ ယွၼ်ႉဝႃႈ ဢဝ်လၢႆလၢႆဝၢၼ်ႈသေလႄႈ မႃးယူႇၸွမ်းၵၼ် တႃႇတေၵဵပ်းသိုၵ်းမႂ်ႇ မၼ်းၵေႃႈငၢႆႈၶႃႈ ပီႈၼွင်ႉၶႃႈ။ လၢတ်ႈဝႃႈ တေၵဵပ်းၵူႈလင်ၶႃးႁိူၼ်း ၵွပ်ႈၼၼ် ပေႃႈမႄႈပီႈၼွင်ႉၵူၼ်းမိူင်း ဢွၼ်ၵၼ်ၶၢင်းပွင်ႉ ယွၼ်ႉၽွင်းယၢမ်းမိူဝ်ႈလဵဝ် လူဝ်ႇႁႃၵိၼ်လဵင်ႉတွင်ႉၵေႃႈ ထႅင်ႈတၢင်းၼိုင်ႈ။ မိူဝ်ႈပူၼ်ႉမႃးၵေႃႈ ၽႅၼ်ႇလိၼ်ဝႆ ပေႃႈမႄႈၵူၼ်းမိူင်းၵေႃႈ လႆႈတုၵ်ႉၶၵိၼ်းၸႂ်ဝႆႉၶႃႈ။ ၵူၺ်းၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ဢမ်ႇသႂ်ႇၸႂ် လွင်ႈတၢင်းႁႃၵိၼ်လဵင်ႉတွင်ႉ လႄႈ လွင်ႈၽႅၼ်ႇလိၼ်ဝႆၶႃႈ ပီႈၼွင်ႉၶႃႈ။ ၶိုင်လၢႆးၵဵပ်းသိုၵ်းမႂ်ႇ ႁၢဝ်ႈႁႅင်း တီႈဝဵင်းမိူင်းၵိုင်။ ၶိင်းသႅင်ဝႃႉ လႄႈ ၸဝ်ႈမိူင်း ၶိင်းသႅင်ဝႃႉ လႄႈ ၸဝ်ႈမိူင်း ဢမ်ႇၸႂ်ႈတႆးၶႃႈ ပီႈၼွင်ႉၶႃႈ။ ၵူၺ်းမႃးႁဵတ်းၶုၼ်တႆး တႃႇတေၶီႇၼဵၵ်းတဵၵ်းတဵင် ပေႃႈမႄႈၵူၼ်းမိူင်းတႆး တႃႇတေၼိပ်ႉၸၢၵ်ႈၵူၼ်းမိူင်းတႆး။ ၼင်ႇႁိုဝ်တႆးပေႃးတေယူႇယၢပ်ႇၵိၼ်းၸႂ် ၼင်ႇႁိုဝ်တႆးပေႃးတေၵွတ်ႇၽၢၼ်ၼၼ်ႉ ၶဝ်ၶတ်းၸႂ်ႁဵတ်းၵူႈလၢႆး ႁဵတ်းၵူႈပၢႆး တေႁႂ်ႈပေႃႈမႄႈၵူၼ်းမိူင်း ပၢႆႈၶၢႆႉ ယၢႆႉဝၢၼ်ႈယၢႆႉမိူင်း ဢမ်ႇၼၼ် မိူၼ်ၼင်ႇပၢၼ်သိုၵ်းမၢၼ်ႈႁဵတ်းၶႃႈ ပီႈၼွင်ႉၶႃႈ။ 1947 ႁႂ်ႈပေႃႈမႄႈၵူၼ်းမိူင်း ၶၢႆႉဝၢၼ်ႈ ယၢႆႉဝၢၼ်ႈ ယူႇတီႈၼိုင်ႈ ပၢႆႈၵႂႃႇတီႈၼိုင်ႈ။ ၵွပ်ႈၼၼ် မၼ်းမႃးလႆႈ ပေႃႈမႄႈၵူၼ်းမိူင်း ဢွၼ်ၵၼ်ၶၢင်းပွင်ႉ ဢမ်ႇၶႂ်ႈပၢႆႈ ဢမ်ႇၶႂ်ႈၵႂႃႇ ၵေႃႈတေလႆႈၵႂႃႇ။ ပေႃးဢမ်ႇၵႂႃႇၵေႃႈ ဢမ်ႇလႆႈၶႃႈ ပီႈၼွင်ႉၶႃႈ။ ၶဝ်တေပၼ်တၢမ်ႇၼၵ်းၼႃ ၸၢင်ႈတေတီႉၺွပ်းၸွၵ်း လၢတ်ႈယဝ်ႉ ဢမ်ႇႁဵတ်းၸွမ်းၼင်ႇတီႈၶဝ်လၢတ်ႈ။ ၼႆႉၵေႃႈ ပဵၼ်ငဝ်းလၢႆးတီႈဝဵင်းမိူင်းၵိုင်။ မိူဝ်ႈဝႃးၼႆႉ မီးၶၢဝ်ႇဢွၵ်ႇမႃးၸိူင်ႉၼႆၶႃႈ ဝႃႈ ၶိင်းသႅင်ဝႃႉ လႄႈ ၸဝ်ႈမိူင်း ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ဢၼ်မီးၵႆၵၼ် ႁႂ်ႈမႃးယူႇၸမ်ၵၼ် လၢႆလၢႆဝၢၼ်ႈ မႃးယူႇၸွမ်းၵၼ်ၶႃႈ ပိူဝ်ႈတႃႇတေၵဵပ်းသိုၵ်းမႂ်ႇ။ သိုၵ်းၶူဝ်းၶဵဝ်ဝၢၼ်ႈႁႆး ႁဵတ်းၵူႈလၢႆး ႁဵတ်းၵူႈပၢႆး ဢမ်ႇဢဝ်ၼႃႈဢူၵ်း ႁဵတ်းတမ်ႇတိူင်း ၵႅတ်ႇၶႄႁႄႉၵင်ႈပၼ် ပေႃႈမႄႈၵူၼ်းမိူင်းသေဢမ်ႇၵႃး သိုၵ်းၶူဝ်းၶဵဝ်ဝၢၼ်ႈႁႆး ဢမ်ႇႁၼ်ဝႃႈ ပေႃႈမႄႈၵူၼ်းမိူင်းတႆးၼၼ်ႉ ပဵၼ်လုၵ်ႈလၢၼ် လႄႈ ပဵၼ်ၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ ၶႂ်ႈႁဵတ်းသင်ၵေႃႈႁဵတ်းၵႂႃႇ။ ယွၼ်ႉပိူဝ်ႈၼၼ်လႄႈ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ လွင်ႈၽွမ်ႉႁူမ်ႈတႆး လႄႈ လၢႆးႁဵတ်းသၢင်ႈၶွင်ၸုမ်းသိုၵ်းတႆးၶူဝ်းၶဵဝ် မၼ်းဢမ်ႇမိူၼ်ၸုမ်းသိုၵ်းၶူဝ်းလၢႆးၶႃႈ ပီႈၼွင်ႉၶႃႈ။ ယွၼ်ႉၶူဝ်းလၢႆးၼၼ်ႉ ပိူၼ်ႈဢဝ်ၵၢင်ၸႂ်ပေႃႈမႄႈၵူၼ်းမိူင်းဝႃႈ ဢဝ်ၵၢင်ၸႂ်ပေႃႈမႄႈၵူၼ်းမိူင်း ၶႂ်ႈပဵၼ် လွင်ႈဝႃႈ လိုပ်ႈလမ်းႁႂ်ႈပေႃႈမႄႈၵူၼ်းမိူင်းပၢႆႈ ၶၢႆႉဝၢၼ်ႈ ဢမ်ႇမီးၶႃႈ ပီႈၼွင်ႉၶႃႈ။ မိူဝ်ႈၵွၼ်ႇပူၼ်ႉမႃး ႁၢၼ်ႉတေႃႇထိုင်ယၢမ်းလဵဝ်ၵေႃႈ ပႆႇယၢမ်ႈယိၼ်းမႅၼ်ႈၶႃႈ တီႈဝႃႈ ၶူဝ်းလၢႆးလမ်း ပေႃႈမႄႈပီႈၼွင်ႉၵူၼ်းမိူင်း ႁႂ်ႈၸႂ်ႉၶဝ်ၶၢႆႉ ၸႂ်ႉၶဝ်ယၢႆႉဝၢၼ်ႈယၢႆႉမိူင်း ဢမ်ႇမီးၶႃႈ ပီႈၼွင်ႉၶႃႈ။ ၵူၺ်းဝၼ်းမိူဝ်ႈၼႆႉတႄႉ လႆႈႁၼ်ယဝ်ႉဝႃႈ တီႈမိူင်းၵိုင် ၶဝ်လႆႈၸႂ်ႉပေႃႈမႄႈၵူၼ်းမိူင်း ယူႇဝၢၼ်ႈၼိုင်ႈ ၸႂ်ႉပၢႆႈၶၢႆႉၵႂႃႇတီႈဝၢၼ်ႈၼိုင်ႈ။ ၼႆႉၵေႃႈပဵၼ်လၢႆးႁဵတ်းသၢင်ႈၶွင်ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆး ႁပ်ႉၵိၼ်ၸၢင်ႈ ပီႈၼွင်ႉဝႃႉပၢင်သၢင်း ၵိၼ်ၶဝ်ႈတႆး ႁဵတ်းၵၢၼ်ပိူၼ်ႈၶႃႈ ပီႈၼွင်ႉၶႃႈ။ ဢေႃႈၶႃႈ သိုပ်ႇသေၼႆႉၶႃႈ မႃးတူၺ်းတၢင်းႁူဝ်ၶေႃႈၶၢဝ်ႇထီႉသွင် မိူဝ်ႈဝႃးၼႆႉမိူၼ်ၵၼ်ၶႃႈ။ သိုဝ်ႇၶၢဝ်ႇမၢၼ်ႈလၢႆသမ်ၼၵ်ႉ ဢမ်ႇၼၼ် လၢႆၸဝ်ႈ လႆႈဢွၵ်ႇမႃးႁူမ်ႈပႃးသိုဝ်ႇၶၢဝ်ႇတႆးၵေႃႈ လၢတ်ႈဝႃႈ မိူင်းၶႄႇမိပ်ႇငႅၼ်းလႄႈ မိူင်းႁူမ်ႈတုမ် ဢမ်ႇၼၼ် ၸုမ်းသိုၵ်းမွင်ႇမၢၼ်ႈ SAC ဝၢႆးသေ ႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းၶုၼ်ႇမိင်း တင်းၸုမ်းသိုၵ်းၶႄႇၵူဝ်းၵၢင်ႉ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 1 ပေႃးထိုင်မႃးဝၼ်းထီႉ 22 လိူၼ်ထူၼ်ႈ 4 2025 ၼႆႉ သိုၵ်းၶႄႇၵူဝ်းၵၢင်ႉ တေလႆႈထွႆထွၼ်သိုၵ်း ဢွၵ်ႇပိုၼ်ႉတီႈဝဵင်းလူင်လႃႈသဵဝ်ႈ။ သင်သိုၵ်းၶႄႇၵူဝ်းၵၢင်ႉ ဢမ်ႇႁဵတ်းၸွမ်းပေႃးၼႆၸိုင် ဝူၼ်ႉဝႃႈ မၢၵ်ႇလူင် 500 ပွင်ႇႁႃႉ 200 ပွင်ႇ ဢမ်ႇၼၼ် 100 ပွင်ႇ ၸၢင်ႈတေမႃးၼၢၵ်ႈ မႃးလိုင်ႈပၼ် တီႈဝဵင်းလူင်လႃႈသဵဝ်ႈ၊ ၸၢင်ႈတေမႃးလူၺ်ႇပၼ် ဝဵင်းလူင်လႃႈသဵဝ်ႈ ႁၢဝ်ႈႁၢဝ်ႈႁႅင်းႁႅင်း။ ပေႃႈမႄႈၵူၼ်းမိူင်း ၸိူဝ်းယူႇၼႂ်းပိုၼ်ႉတီႈ ႁူမ်ႈပႃးသိုၵ်းၶႄႇၵူဝ်းၵၢင်ႉၵေႃႈ တေလႆႈလူႉလႆႈတၢႆ လႆႈႁၢႆၵႂႃႇၼႂ်းပိုၼ်ႉတီႈ ဢမ်ႇႁၢင်ႉၶႃႈ ပီႈၼွင်ႉၶႃႈ။ ပေႃးတေမႃးတူၺ်း လွင်ႈတူင်ႉၼိုင်ၶွင်ၸုမ်းသိုၵ်းၶႄႇၵူဝ်းၵၢင်ႉၵေႃႈ ဝၼ်းမိူဝ်ႈၼႆႉၵေႃႈ မီးၶၢဝ်ႇဢွၵ်ႇမႃးမိူၼ်ၵၼ်ၶႃႈဝႃႈ ၽၢႆႇမေႃယႃလႄႈ ၶႃႈႁၢပ်ႇၵၢၼ်ၶုၼ် ၵမ်ႈၽွင်ႈတႄႉၵေႃႈ ၵဵပ်းၶူဝ်းၵဵပ်းလဵင်း ပႂ်ႉဝႆႉထႃႈ ပိူဝ်ႈတႃႇတေဢွၵ်ႇၵႂႃႇၼႂ်းပိုၼ်ႉတီႈဝဵင်းလႃႈသဵဝ်ႈ ပေႃးႁွတ်ႈထိုင်မႃးဝၼ်းထီႉ 22 ၶႃႈ ပီႈၼွင်ႉၶႃႈ။ မိူဝ်ႈပူၼ်ႉမႃးၵေႃႈ ယၢမ်ႈမီးမိူၼ်ၵၼ် ပေႃႈမႄႈၵူၼ်းမိူင်း ယူႇၼႂ်းပိုၼ်ႉတီႈ ဢမ်ႇႁၼ်လီၸွမ်း လွင်ႈသိုၵ်းၶႄႇၵူဝ်းၵၢင်ႉ တေထွႆထွၼ်သိုၵ်းဢွၵ်ႇပိုၼ်ႉတီႈ ဢွၵ်ႇမႃးၼႄၵၢင်ၸႂ် သၢၼ်ၶတ်းမိူင်းၶႄႇ ဝႃႈပဵၼ်ၵူၼ်းတီႈယူႇတၢင်းလင်သေလႄႈ မိပ်ႇငႅၼ်းႁႂ်ႈၸုမ်းသိုၵ်းၶႄႇၵူဝ်းၵၢင်ႉ လႆႈထွႆထွၼ်သိုၵ်းဢွၵ်ႇၼႂ်းပိုၼ်ႉတီႈ။ ဝၼ်းမိူဝ်ႈၼႆႉ သိုၵ်းၶႄႇၵူဝ်းၵၢင်ႉ တေထွႆႁႃႉ ဢမ်ႇထွႆ ဝႃႈၵၼ်ထႅင်ႈၵမ်းၼိုင်ႈၶႃႈ ပီႈၼွင်ႉၶႃႈ။ ၶၢဝ်းယၢမ်းၵေႃႈ ၸမ်မႃး ဝၢႆးလိူၼ် 5 သူင်ၵၢၼ်းၼႆႉၶႃႈ ၵေႃႈတေႁူႉၵၼ် သိုၵ်းၶႄႇၵူဝ်းၵၢင်ႉ တေယူႇႁႃႉ ဢမ်ႇၼၼ် တေၵႂႃႇ။ ဝၼ်းမိူဝ်ႈၼႆႉ သင်သိုၵ်းၶႄႇၵူဝ်းၵၢင်ႉ လႆႈထွႆထွၼ်သိုၵ်းဢွၵ်ႇပိုၼ်ႉတီႈဝဵင်းလူင်လႃႈသဵဝ်ႈၼၼ်ႉ ပွင်ႇဝႃႈ မုၵ်ႉၸုမ်းမူၺ်းလီပွတ်းႁွင်ႇ ပီႈၼွင်ႉ TNLA ၶဝ် ၸၢင်ႈတေသုမ်းသိုၵ်းထႅင်ႈၶႃႈ။ ယွၼ်ႉသိုၵ်းမၢၼ်ႈၶဝ် တေၽဵဝ်ႈမွႆႈၵႂၢတ်ႇလၢင်ႉၼႃႈလိၼ် ႁႅၼ်းသိုၵ်းၶဝ်ႈလေႃႇတိုၵ်း ၶုပ်ႉသိမ်းမဝ်ၶိုၼ်း မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ သီႇပေႃႉ ၵျွၵ်ႉမႄး ထႅင်ႈလၢႆဢွင်ႈတီႈ ဝဵင်းၼမ်ႉၶမ်း ၸႃႉၵႂႃႇၸိူဝ်းၼႆႉ ၵေႃႈၸၢင်ႈတေတူၵ်းသုမ်းၶိုၼ်းလႆႈၶႃႈ။ သိုၵ်းလွႆ TNLA ၸုမ်းမၼ်း ၶႂ်ႈလႆႈပိၼ်ႇၼႄႇ ၶႂ်ႈလႆႈဝၢၼ်ႈ ၶႂ်ႈလႆႈမိူင်း ၵေႃႈၸၢင်ႈတေတူၵ်းသုမ်းလႄႈ လူႉတၢႆ ႁၢႆလၢႆၵႂႃႇၼႂ်းပၢင်တိုၵ်း။ ဢၼ်လႆႈမႆႈၸႂ်တႄႉၵေႃႈ ပဵၼ်ပေႃႈမႄႈၵူၼ်းမိူင်း ယွၼ်ႉဢမ်ႇမီးၵွင်ႈၵၢင်ႇ လႄႈ ဢမ်ႇႁူႉတေပၢႆႈၵႂႃႇတၢင်းလႂ်။ ဝၼ်းမိူဝ်ႈၼႆႉၵေႃႈ လီလႆႈမႆႈၸႂ်ဝႆႉၶႃႈ။ သင်သိုၵ်းမၢၼ်ႈၶဝ် ၶဝ်ႈၶုပ်ႉသိမ်းၶိုၼ်း ဝဵင်းလူင်လႃႈသဵဝ်ႈလႆႈ သင်သိုၵ်းၶႄႇၵူဝ်းၵၢင်ႉၼၼ်ႉ ထွႆထွၼ်သိုၵ်းဢွၵ်ႇၼႂ်းပိုၼ်ႉတီႈ ဝဵင်းလူင်လႃႈသဵဝ်ႈ သိုၵ်းမၢၼ်ႈတေၶဝ်ႈမႃးတင်ႈၵွင်ႈလူင်လႄႈ မႃးၶွၼ်ႁႅင်းၵၼ်ဝႆႉတီႈၼႆႈသေလႄႈ ယမ်ႉသိုၵ်းလွႆ TNLA ၸုမ်းၶႂ်ႈလႆႈပိၼ်ႇၼႄႇ ၸုမ်းဢၼ်ၶႂ်ႈလႆႈဝၢၼ်ႈလႆႈမိူင်းၼၼ်ႉ ဝူၼ်ႉဝႃႈ တေၸၢင်ႈတူၵ်းသုမ်းၶိုၼ်းၶႃႈ။ ပီ 2025 ၼႆႉ 2023 လႄႈ 24 တိုၵ်းပေႉလႆႈ ယွၼ်ႉဝႃႈ မုၵ်ႉၸုမ်းမူၺ်းလီပွတ်းႁွင်ႇ ၶွၼ်ႁႅင်းၵၼ် ပီႈၼွင်ႉဝႃႉပၢင်သၢင်း ၵမ်ႉထႅမ်လႄႈ ပၼ်ႁႅင်းၶိူင်ႈယိပ်းၵွင်ႈၵၢင်ႇ ၶဝ်ႈမႃးၸွႆႈတိုၵ်းထႅင်ႈၶႃႈ ပီႈၼွင်ႉၶႃႈ။ ယွၼ်ႉၽွင်းယၢမ်းမိူဝ်ႈလဵဝ် ငဝ်းလၢႆးဢမ်ႇပၼ်ၶႃႈ၊ မိူင်းၶႄႇဢမ်ႇပၼ်ႁႅင်း မိူင်းၶႄႇဢမ်ႇပၼ်ၸွႆႈ ၼၼ်ႉၵေႃႈပွင်ႇဝႃႈ သင်မိူင်းၶႄႇဢမ်ႇႁၼ်လီၸွမ်းၵေႃႈ ပၢင်တိုၵ်းၸၢင်ႈတေယဵၼ်လူင်းလႆႈၶႃႈ ပီႈၼွင်ႉၶႃႈ။ ပၢင်တိုၵ်းဢမ်ႇယဵၼ်ၵေႃႈ တႃႇတေဢဝ်တူၺ်းၽူႈၶဵၼ် မိူၼ်ၼင်ႇသိုၵ်းမၢၼ်ႈၼၼ်ႉ ပဵၼ်ၵႂႃႇလႆႈယၢပ်ႇၶႃႈ။ သင်မိူင်းၶႄႇၼၼ်ႉ ဢမ်ႇပၼ်ႁႅင်း သင်ၶဝ်ပိုတ်ႇပၢင်တိုၵ်းၶၢဝ်ႇႁႅင်း မိူင်းၶႄႇၸၢင်ႈတေပိၵ်ႉဢိုတ်းၵဵတ်ႉလၢၼ်ႇၸွမ်း ၼႄၸပ်းလႅၼ်လိၼ်ၶႃႈ ပီႈၼွင်ႉၶႃႈ။ ဢမ်ႇပၼ်တေႃႇတၢင်ႇမၢၵ်ႇမိုဝ်းၸိုၼ်းယၢမ်းဢွၵ်ႇမိူင်းၶႄႇ။ TNLA ဢမ်ႇၸၢင်ႈၵႂႃႇဢဝ်မၢၵ်ႇၵွင်ႈတီႈလႂ်မႃးယိုဝ်းမႃးတိုၵ်းၶႃႈ ပီႈၼွင်ႉၶႃႈ။ ၼၼ်ႉပွင်ႇဝႃႈ TNLA ၸုမ်းမၢႆၽူင်း တႃႉၽူင်းၵျေႃႇ တႃႉမူႇႁိူင်း ၶဝ်ၸၢင်ႈတေသုမ်းသိုၵ်း ယဝ်ႉၵေႃႈ မၢတ်ႇၸဵပ်းလူႉတၢႆၼမ် တီႈမိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ ၼႂ်းလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၽဵတ်ႉလႄႈ ၶျွင်ႈယူႇထုပ်ႉ ယူႇၵူႈၵူႈၵူၼ်းၶႃႈ။ တႄႇဝၼ်းမိူဝ်ႈၼႆႉၶႃႈ တေယွၼ်းၵိုတ်းတိုဝ်ႉလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈ။